မႂ်ႇသုင်ၶႃႈ။ ၶႃႈၽႃႇဝႆႉတီႈၼႆႈၼႆႉ မိူဝ်ႈဝႃး မိူၼ်ၸိူင်ႉၼႆၶႃႈ။ ၶႃႈလိုဝ်ႈဝႆႉၼိုင်ႈပၢတ်ႈယဝ်ႉၼႆႉ ၵႂႃႇၵၢၼ်ၶႃႈ။ ဢမ်ႇလႆႈမႆႈၸႂ်ၼင်ႇၵဝ်ႇၶႃႈ။ မၼ်းပဵၼ်ယႂ်ႇတႄႉတႄႉၼင်ႇၵဝ်ႇ။ ၶႃႈတေၶႆႈၼႄလွင်ႈ ဢိၼ်ႇသျူႇရႅၼ်ႉ မိူင်းဢမေႇရိၵႃႇၶႃႈၼေႃႈ။ သမ်ႉလၢႆး ပၢႆးယူႇလီၶဝ် ၶဝ်တူၺ်းထိုင်ၸိူင်ႉႁိုဝ် ဢၼ်ၼၼ်ႉၼႃႇ တူဝ်ထူပ်းၶႃႈၶႃႈ တူဝ်ထူပ်း။ ၶႃႈၽႃႇမိူဝ်ႈဝႃးၶႃႈ။ ယွၼ်ႉမိူဝ်ႈၸိူင်ႉၼၼ် ၶႃႈလိုဝ်ႈဝႆႉၼိုင်ႈပၢတ်ႈၶႃႈ တီႈလဵဝ်။ မိူဝ်ႈပူၼ်ႉမႃး ပီပၢႆ 2 ပီ ၸိူင်ႉၼႆၶႃႈ ၶႃႈၵိၼ်ဝၢႆႇၶႃႈ။ ၵိၼ်ဝၢႆႇသေ ၽၢၼ်ႇဝၢႆႇၼၼ်ႉ သမ်ႉတူၵ်းလႅဝ် တူၵ်းလႅဝ် ၶႃႈသမ်ႉၵႂႃႇၽဵဝ်ႈ သမ်ႉယဵပ်ႇၺႃး ပဵၼ်ၼိဝ်ႉၼႆႉၶႃႈၼႄႇ တိၼ်ၶႃႈ ပဵၼ်ၼိဝ်ႉၼႆႉ ၵႂႃႇယဵပ်ႇၺႃး မၢၼ်ႇၸူၵ်ႉၵႂႃႇ ၶႃႈသၼ်ႇဢွၵ်ႇသေ ဢဝ်ဢယႅတ်ႉပျၢၼ်ႇသေ တႃးသေ ၶႅၼ်းၵႂႃႇၶႃႈ။ 7-8 လိူၼ် ဢမ်ႇပဵၼ်သင်ၶႃႈ။ ၶႃႈလိုမ်းၵႂႃႇယဝ်ႉ။ ၽိူဝ်ႇပူၼ်ႉမႃး ႁိမ်းႁွမ်း 1 ပီ ၸိူင်ႉၼႆၶႃႈၼေႃႈ ပေႃးၶႃႈပႆၼႆ ဢမ်ႇသင်ႇတေႃႇၶႃႈ။ မၢင်ပွၵ်ႈၼႆႉ ၸဵပ်းမိူၼ်ၸိူင်ႉၼင်ႇ ၼၢမ်ၸူၵ်ႉၸိူင်ႉၼၼ်ၼေႃႈ။ ၶႃႈသမ်ႉမႃးတူၺ်းလီလီၼႆ ဢေႃႈ မၼ်းလႅင်လႅင်ဝႆႉဢေႃႈ မီးတၢင်းၼႂ်း မၼ်းယဵၼ်ဝႆႉဢေႃႈ။ ၶႃႈမႃးပွင်ႇၸႂ်ၵမ်းလဵဝ် မၼ်းမၢၼ်ႇၼႆႉ တိုၵ်ႉၵိုတ်းယူႇတၢင်းၼႂ်းၼႆ ပဵၼ်ၸိူင်ႉၼၼ်ၶႃႈ။ ၶႃႈသမ်ႉၵႂႃႇၼႄမေႃယႃၶႃႈၼေႃႈ။ ၽိူဝ်ႇၵႂႃႇၼႄၼႆ မၼ်းဝႃႈတေလႆႈၽႃႇၼႆၶႃႈဝႃႈ။ မၼ်းသမ်ႉ ၾႅမ်ႇလီႇ တွၵ်ႇတႃႇၼႆႉ မၼ်းတူၺ်းလၢႆလၢႆလႄႈၶႃႈ မၼ်းၽႃႇပၼ်ၶႃႈ။ မၼ်းတမ်းသူင်ႇဢႃႇတီႈ ဢၼ်တေၽႃႇတိၼ်ၼႆၶႃႈၼႄႇ မေႃယႃ မၼ်းသူင်ႇဢႃႇၸိူင်ႉၼၼ်ၶႃႈ။ တႃႇတေၽႃႇၼႆၶႃႈၼေႃႈ ၶႃႈၵႂႃႇလႆႈၼႄ ၾႅမ်ႇလီႇ တွၵ်ႇတႃႇၶႃႈ သွင်ပွၵ်ႈၶႃႈ။ သမ်ႉၵႂႃႇၼႄမေႃယႃတိၼ် ယူဝ်းယူဝ်းၶႃႈၼေႃႈ သွင်ပွၵ်ႈၶႃႈ။ ၵႂႃႇၼႄထႅင်ႈ မေႃယႃဢၼ်တေၽႃႇ ၼိုင်ႈပွၵ်ႈၶႃႈ။ ႁႃႈပွၵ်ႈယဝ်ႉၶႃႈၼေႃႈ။ သမ်ႉ ဢႅၵ်ႉသရေး လႆႈပေႃႉၶႃႈ ၼိုင်ႈပွၵ်ႈ။ သမ်ႉလႆႈပေႃႉ သပႄႇသျႄႇၵႅမ်ႇမရႃႇ ၼိုင်ႈပွၵ်ႈၶႃႈ။ တင်းမူတ်းၼႆႉ ၸဵတ်းပွၵ်ႈဢေႃႈ တေလႆႈၼႄၶႃႈ။ ၶၢဝ်းယၢမ်းမၼ်း ႁိုင်ၵႂႃႇ ႁိမ်းႁွမ်း 6 လိူၼ် ၸိူင်ႉၼႆဢေႃႈ။ တႃႇတေၽႃႇၼႆႉၵူၺ်းၶႃႈ ဢမ်ႇၶိုၵ်ႉဢမ်ႇၶၢႆႉဢၼ်ၶႃႈ။ မိူဝ်ႈဝႃးၼႆႉ ၶဝ်ၽႃႇပၼ်ၶႃႈၶႃႈ။ ၽိူဝ်ႇၶဝ်ၽႃႇယဝ်ႉၼႆ ၶဝ်ဝႃႈသင်ၼႆ ၼႂ်းမၼ်းၼႆႉ မၼ်းမီးၼွင်ၼႆၶႃႈ။ ၶဝ်ၶိတ်ႇဢွၵ်ႇပႅတ်ႈ ဢၼ်ပဵၼ်ႁဵတ်း ၵႅတ်ႉလႅတ်ႉပၼ် ၶဝ်သုၵ်ႈပၼ်လီလီ ၼွင်မၼ်းၼႆၶႃႈဝႃႈ။ မၼ်းယဵၼ်ဝႆႉၶႃႈဝႃႈ ၶဝ်ဝႃႈ။ ၶႃႈထၢင်ႇလႆႈၶႃႈၼေႃႈ ၼႂ်းမၼ်းၼၼ်ႉ မၼ်းတေမီးယူႇၶႃႈ မၢၼ်ႇၽွင်ၼႂ်းမၼ်း။ ၶဝ်ဢမ်ႇႁၼ်ၶႃႈ မၼ်းလဵၵ်ႉၼႃႇၶႃႈ။ ႁဵတ်းသင်ၼႆ တူဝ်ၸဝ်ႈၵဝ်ႇၶႃႈ ၶႃႈႁူႉၶႃႈလႄႈၼေႃႈ။ ၶဝ်ဢဝ်ဢွၵ်ႇဢေႃႈ။ ဢဝ်ၽႃႇၼႆႉ မၼ်းဢမ်ႇၸႂ်ႈၽႃႇယူဝ်းယူဝ်းၶႃႈ။ ၶဝ်ၽႃႇသပႄႇသျႄႇ တႄႉတႄႉဝႃႈဝႃႈၶႃႈ။ ၽႃႇၼႆႉ ၶဝ်ပၼ်ယႃၼွၼ်းလပ်းၶႃႈဢေႃႈ။ 1 ၸူဝ်ႈမူင်းပၢႆဢေႃႈ။ ၶႃႈမဝ်းဝဵင်းၼႆႉ ဢမ်ႇႁူႉသင်သေဢိတ်းၶႃႈ။ လိုမ်းတူဝ်ၵႂႃႇၸိူင်ႉၼၼ်ၼေႃႈ။ 1 ၸူဝ်ႈမူင်းပၢႆဢေႃႈ။ ၵူၼ်းၽႃႇမၼ်း ၵူၼ်းဢၼ်ၸွႆႈထႅမ်ၶႃႈ တင်းမူတ်းမူတ်းၼႆႉၶႃႈ မီး 11 ၵေႃႉ တႄႉၼႃႇၼေႃႈ။ တီႈလဵဝ်တႄႉ ယဝ်ႉၵႂႃႇၶႃႈ။ ဢမ်ႇၸဵပ်း တိုၵ်ႉၸဵပ်းႁွႆးမၼ်းၵူၺ်းၶႃႈ။ ဢမ်ႇလႆႈမႆႈၸႂ်ၼင်ႇၵဝ်ႇၶႃႈ။ ယွၼ်ႉမိူဝ်ႈၸိူင်ႉၼၼ် ၶႃႈလိုဝ်ႈဝႆႉၼိုင်ႈပၢတ်ႈၶႃႈ တီႈလဵဝ်။ ဢေႃႈ ၽႃႇယဝ်ႉၶႃႈၼေႃႈ မိူဝ်ႈဝႃး။ ယွၼ်ႉမိူဝ်ႈၸိူင်ႉၼၼ် ၶႃႈတေသပ်းလႅင်းၼႄ လၢႆးမိူင်းဢမေႇရိၵႃႇ ၶဝ်တူၺ်းထိုင် ၵူၼ်းပဵၼ်ၼႆႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ တီႈတႄႉတႄႉ ဢၼ်ၶႃႈပဵၼ်ၼႆႉ မၼ်းၶိုၵ်ႉၶႃႈယၢင်ႇၶႃႈ တူဝ်တႄႉပဵၼ်ယဵၼ်ၼွၼ်ႇၵူၺ်း။ တီႈတႄႉတႄႉ ၶဝ်သမ်ႉထူင်သေသေ ၽႃႇသေ မၼ်းႁိုင်သင်ၶႃႈ 14 15 မိၼိတ်ႉၵေႃႈ ယဝ်ႉၵႂႃႇၶႃႈ။ တီႈတႄႉတႄႉ ပေႃးဢဝ်ၸႂ်ၶႃႈဝႃႈတႄႉ ၵူၺ်းၵႃႈ မၼ်းၸႂ်ႈၸိူင်ႉၼႆၶႃႈ မိူင်းၼႆႉ။ ၶဝ်ႁဵတ်းသင်ၼႆၵေႃႈ ႁဵတ်းတႅတ်ႈတႅတ်ႈတေႃးတေႃးၶႃႈ။ ၶဝ်ၾူးဝႃးသျိၼ်းၶႃႈ။ ၽႃႇၼႆႉတႄႉ ဢဝ်မၢၼ်ႇမႃးသၵ်းမႃးႁဵတ်း သပႄႇသျႄႇရူမ်း လူင်တႄႉတႄႉဝႃႈဝႃႈ ၵူၼ်း 11 ၵေႃႉၶႃႈ ၸွႆႈၶႃႈၵႂႃႇၼႆႉ ႁဵတ်းတႄႉႁဵတ်းဝႃႈၶႃႈ။ ၶၢၼ်းမၼ်းၼႆႉ ၶၢႆႉၵႂႃႇသီႇၶၢၼ်းၶႃႈ။ ႁဵတ်းၶၢၼ်းၼႆႉ ယဝ်ႉႁဵတ်းၶၢၼ်းထႅင်ႈ ႁဵတ်းၶၢၼ်းထႅင်ႈၼႆႉ သီႇၶၢၼ်းလုမ်းလုမ်းၶႃႈ တႃႇတေယဝ်ႉ။ တႄႉၼၼ်ႉၶႃႈ ပိူၼ်ႈႁဵတ်းၵၢၼ် ၼႆႉတႄႉ လၢႆးႁဵတ်းၵၢၼ်ၶႃႈၼေႃႈ။ တႄႉတေႃႇၼႃႇၶႃႈ မိူင်းဢမေႇရိၵႃႇၼႆႉတႄႉ လၢႆးၽၢႆႇယူတ်းယႃၼႆႉတႄႉ ၵူၺ်းၵႃႈ ၶႃႈသမ်ႉလႆႈပၼ်ငိုၼ်းၸိူင်ႉႁိုဝ်လႃႇၼႆ ၶႃႈသိုဝ်ႉဝႆႉ ဢိၼ်ႇသျူႇရႅၼ်ႉၶႃႈ တီႈၵၢၼ်ၶႃႈၼၼ်ႉ ၼိုင်ႈပၢတ်ႈ ၼိုင်ႈပၢတ်ႈၼႆႉၶႃႈၼေႃႈ ၶႃႈလႆႈပၼ် 25 တေႃႇလႃႇပၢႆဢေႃႈ။ ၼိုင်ႈပၢတ်ႈၵူၺ်းၶႃႈ 7 ဝၼ်း ၼိုင်ႈပၢတ်ႈၼႆႉၵူၺ်းၶႃႈ လႆႈပၼ်ငိုၼ်းမၢၼ်ႈ 100,000 ပၢႆဢေႃႈ။ 1 လိူၼ်ၼႆႉ လႆႈပၼ် 400,000 ပၢႆဢေႃႈ။ ၵႃႈဢိၼ်ႇသျူႇရႅၼ်ႉ မဵဝ်းလဵဝ်ဝႆႉၶႃႈၼေႃႈ။ ပဵၼ်ၵေႃႈယဝ်ႉလႆႈပၼ်ၼေႃႈ ဢမ်ႇပဵၼ်ၵေႃႈယဝ်ႉလႆႈပၼ်ၼေႃႈ။ သမ်ႉ ပၼ်ၼၼ်ႉယဝ်ႉ လၢႆယဝ်ႉဢႃႈ ဢမ်ႇယဝ်ႉၶႃႈ။ ပေႃးႁဝ်းၵႂႃႇၼႄမေႃယႃၼႆၸိုင် ပေႃးၵႂႃႇၼႄမေႃယႃ ၾႅမ်ႇလီႇတွၵ်ႇတႃႇ လႆႈပၼ် 25 တေႃႇလႃႇၶႃႈ ၼိုင်ႈပွၵ်ႈ။ ပေႃးၵႂႃႇၼႄ သပႄႇသျႄႇလိတ်ႉ လႆႈပၼ် 40 တေႃႇလႃႇၶႃႈ ၼိုင်ႈပွၵ်ႈ။ သမ်ႉၵႃႈယူတ်းယႃ ႁႂ်ႈပဵၼ်ၸိူင်ႉႁိုဝ်လႃႇၼႆ ၵႃႈယူတ်းယႃၼႆႉ တီႇတၵ်ႉသျိၼ်းၶႃႈၼေႃႈ 500 တေႃႇလႃႇၶႃႈ။ မၼ်းပွင်ႇဝႃႈၸိူင်ႉႁိုဝ် ၵႃႈယူတ်းယႃၼႆႉ ၶႃႈတေလႆႈဢဝ်ငိုၼ်းၶႃႈၸႂ်ႉ 500 တေႃႇလႃႇ ဢွၼ်တၢင်းၶႃႈ။ ပေႃးငိုၼ်းၶႃႈ 500 တေႃႇလႃႇ ၵဵင်ႈယဝ်ႉၼႆ ဢိၼ်ႇသျူႇရႅၼ်ႉ ၸင်ႇၵွႆႈၸွႆႈၶႃႈ။ ၸွႆႈသမ်ႉၸွႆႈၸိူင်ႉႁိုဝ်လႃႇၼႆ 90% ၶႃႈ။ သင်ဝႃႈၵဵင်ႈငိုၼ်းတေႃႇလႃႇ 1000 ၶဝ်တေၸွႆႈ 900 ၶႃႈ။ ၶႃႈလႆႈသႂ်ႇ 100 ၶႃႈ။ ႁဵတ်းၼႆဢေႃႈ။ ၼႆႉပဵၼ်လၢႆး ဢိၼ်ႇသျူႇရႅၼ်ႉ မိူင်းဢမေႇရိၵႃႇၶႃႈၼေႃႈ။ ႁဵတ်းသင်လႄႈ ၶႂ်ႈၼႄၵၼ်ၸိူင်ႉၼႆၼႆ ၼွၵ်ႈမိူင်း မိူင်းဢမေႇရိၵႃႇ ၵမ်ႈၽွင်ႈဝႃႈ ၸိုဝ်ႈသဵင်ယႂ်ႇၼႃႇ ပၢႆးယူႇလီ ဢမ်ႇလူဝ်ႇမႆႈၸႂ် မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈ။ တူဝ်ဢမ်ႇပႆ ၾႆးဢမ်ႇလုၵ်ႉၶႃႈ။ ပေႃးႁဝ်းဢီႈသင်ယဝ်ႉ ပေႃးႁဝ်းဢမ်ႇမီးငိုၼ်း ပေႃးႁဝ်းဢမ်ႇပၼ်လႆႈငိုၼ်းၵေႃႈ မၼ်းယၢပ်ႇတႄႉတႄႉၶႃႈ ၼွၵ်ႈမိူင်းၼႃႇ။ ပဵၼ်သေ ဢမ်ႇပဵၼ်သေၶႃႈၼေႃႈ 1 လိူၼ်ၼႆႉ 400,000 ပၢႆ 400,000 ပၢႆ ၶႃႈပၼ်ဢွၵ်ႇတႄႉတႄႉၵေႃႈၼႃႇ။ မိူင်းဢမေႇရိၵႃႇၼႆႉ ၶဝ် ဢိၼ်ႇသျူႇရႅၼ်ႉ ၼႆႉ ႁဵတ်းၵၢၼ်ၼေႃႈ။ ဢီႈသင် ဢီႈသင်ၵေႃႈ ဢိၼ်ႇသျူႇရႅၼ်ႉၼေႃႈ။ မီးႁိူၼ်းၼႆႉၵေႃႈ လႆႈမီး ဢိၼ်ႇသျူႇရႅၼ်ႉၼေႃႈ။ ႁုမ်းဢဝ်ၼႃႇ ဢိၼ်ႇသျူႇရႅၼ်ႉ ၼႆၼႆဢေႃႈ။ ႁေႃႈၵႃးၵေႃႈ လႆႈမီး ဢိၼ်ႇသျူႇရႅၼ်ႉၼေႃႈ။ ဢိၼ်ႇသျူႇရႅၼ်ႉ လၢႆလၢႆၶႃႈ။ ပေႃးၵႃးၽႃႇၵၼ်ၼႆၵေႃႈ ဢဝ် ဢိၼ်ႇသျူႇရႅၼ်ႉ ၼႆ လၢတ်ႈတေႃႇဝႆႉၶႃႈ။ ၽႂ်ဢမ်ႇထဵင်ၵၼ် ၸိူင်ႉၼင်ႇ မိူင်းႁဝ်းၶႃႈ။ ၵဝ်မၢၼ်ႈ ၵဝ်မၢၼ်ႈ မၼ်းလူဝ်ႇထဵင်ၵၼ်ၶႃႈ။ ပေႃးၵႃးၽႃႇၵၼ်ၼေႃႈ ႁွင်ႉယႄး ယႄးမႃးတူၺ်း ၼေႃႈ တႅပ်းတတ်းပၼ် ၸိူင်ႉၼႆ ၽႂ်ဢမ်ႇၽိတ်းၵၼ်ၶႃႈ။ ဢိၼ်ႇသျူႇရႅၼ်ႉ ၼႆ ယေႃႇပၼ် ၸိူင်ႉၼႆၵူၺ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼႆႉပဵၼ်တူဝ်ထူပ်းၶႃႈလႄႈ ၶႃႈမႃးၶႆႈၼႄၶႃႈ။ ႁဝ်းၶႃႈယူႇၼွၵ်ႈမိူင်း ဢၼ်ၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ လွင်ႈၶဵင်ႇတႃႉၼႆႉ ၼမ်ၼႃႇၶႃႈ ၼမ်ၼႃႇၶႃႈ။ ဝၢင်းမဵဝ်းၵေႃႈ မၼ်းပႄႉတၢင်းၼိုင်ႈ ၶႆႈၼႄၵၼ်ၶႃႈၼေႃႈ။ ပေႃးတေၶႆႈသမ်ႉဝႃႈ ႁင်းပႄႉၶၢင်းၼႄၵၼ်ၼႆႉ မၼ်းၸိူင်ႉၼင်ႇၵဝ်ႇၶႃႈ။ ၶႃႈတႄႉ မီးၸိူင်ႉႁိုဝ်ပဵၼ်ၸိူင်ႉၵဝ်ႇ ၶႃႈၶႆႈၼႄၸိူင်ႉၼၼ်ၶႃႈ။ မႂ်ႇသုင်ၶႃႈ။ ၶႃႈပဵၼ်တႆး ဢၼ်မိူင်း USA ယူႇတီႈလႂ်ၵေႃႈပဵၼ်တႆး ပႆယူႇလႂ်ပဵၼ်တီႈၼိုင်ႈၶႃႈ။